ၵႃႇထႃႇၶၢႆႉၸဵပ်းဝႆႉတီႈမႆႉ ၼႆၶႃႈၼေႃႈ။ ၵႃႇထႃႇႁူဝ်ၼႆႉ ပေႃးဝႃႈ ပီႈၼွင်ႉၶဝ်ၶႃႈၼႃႇ ၵေႃႉလႂ်သေဢမ်ႇဝႃႈ သင်ၸိူဝ်ႉဝႃႈ ပဵၼ်ၸဵပ်းပဵၼ်ယဵၼ်းဝႆႉၶႃႈၼေႃႈ ၸွမ်းတူဝ်ၸွမ်းၶိင်း ဢမ်ႇဝႃႈတေပဵၼ်ၸွမ်းတိၼ်ၸွမ်းၶႃ ၸိူင်ႉၼႆၶႃႈၼႃႇ ႁႃဢဝ်ယွတ်ႈမႆႉသပႄႇၶႃႈၼေႃႈ ပေႃးႁႂ်ႈလီၼေႃႈ။ ယွတ်ႈမႆႉသပႄႇ ပေႃးယဝ်ႉၵေႃႈ ႁႃတူၼ်ႈမႆႉသေႃႉၼေႃႈ ပေႃးႁႂ်ႈလီၼႆ ဢဝ်ပဵၼ်တူၼ်ႈမႆႉသေႃႉ ယဝ်ႉၵေႃႈ ဢဝ်ၵႃႇထႃႇပဝ်ႇၶၢႆႉၸဵပ်းၼႆၶႃႈ ပဝ်ႇၶၢႆႉယဝ်ႉ ဢဝ်မႃးသႂ်ႇဝႆႉတီႈတူၼ်ႈမႆႉ ၸိူင်ႉၼႆၶႃႈၼႃႇ။ ၵႃႇထႃႇမၼ်းလွတ်ႈဝႃႈ ဢူမ် တိတိ တတ ဝဝ သႂႃႇႁ ဢူမ် တိတိ တတ ဝဝ သႂႃႇႁ ဢူမ် တိတိ တတ ဝဝ သႂႃႇႁ ၼႆၶႃႈ။ ၵႃႇထႃႇၼၼ်ႉ လွတ်ႈပဝ်ႇသႂ်ႇယွတ်ႈမႆႉ တီႈႁဝ်းဢဝ်မႃးၼႆၶႃႈၼေႃႈ လွတ်ႈပဝ်ႇသႂ်ႇယွတ်ႈမႆႉ ၸိူင်ႉၼႆၶႃႈ။ ပေႃးဝႃႈႁဝ်းၶႃႈပဝ်ႇယဝ်ႉၶႃႈၼေႃႈ ပတ်းလူင်းၶႃႈၼႃႇ ပဵၼ်ၸဵပ်းတီႈလႂ်ၵေႃႈ ပတ်းလူင်း ပတ်းလူင်း ပတ်းပႅတ်ႈၶႃႈ။ ပေႃးပဵၼ်တီႈၶႅၼ်တီႈမိုဝ်းၵေႃႈ ပတ်းလူင်းၵႂႃႇ ၸိူင်ႉၼႆၶႃႈၼေႃႈ။ ပေႃးပတ်းၸိူင်ႉၼႆယဝ်ႉၼႆ ႁဝ်းဢဝ်မႃးဝႆႉတီႈမႆႉ ၸိူင်ႉၼႆၶႃႈ။ တေၶႃႈတေႁဵတ်းၼႄတူၺ်း လၢႆးၽၢၵ်ႇဝႆႉတီႈမႆႉၶႃႈၼႃႇ။ ၼႆၶႃႈ ထၢၵ်ႇၼေႃႈ ႁႂ်ႈမၼ်းမီးပဵၼ်ငႅမ်ႈၼႆဢိတ်းၼိုင်ႈၶႃႈၼေႃႈ။ မိူဝ်ႈၽွင်းယၢမ်းႁဝ်းလွတ်ႈၵႃႇထႃႇမၼ်း ပဝ်ႇပတ်းၼၼ်ႉၶႃႈၼေႃႈ ဢူမ် တိတိ တတ ဝဝ သႂႃႇႁ ပတ်းယဝ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈပတ်းပႅတ်ႈယဝ်ႉၼႆ ဢဝ်မႃးသႂ်ႇတီႈၼႆႈၶႃႈ ပဝ်ႇသၢမ်ၵမ်း ၸဵတ်းၵမ်းၶႃႈၼေႃႈ သၢမ်ၵမ်း ၸဵတ်းၵမ်းၶႃႈ ၶၢႆႉဝႆႉၸိူင်ႉၼႆၶႃႈၼေႃႈ။ ဢၼ်ၼႆႉႁွင်ႉဝႃႈ ၵႃႇထႃႇၶၢႆႉၸဵပ်းၼႆၼၼ်ႉၶႃႈ။ ၽႂ်တီႈပဵၼ်ၸဵပ်းပဵၼ်ယဵၼ်းၶႃႈၼေႃႈ ဢမ်ႇမေႃႁၢႆမေႃႁႅင်ႈ ဢဝ်လွၵ်းလၢႆးၼႆႉၵႂႃႇၸႂ်ႉတိုဝ်းတူၺ်းၶႃႈ။ ပေႃးဝႃႈဢၼ်ၼႆႉၶႃႈႁဝ်းၵေႃႈလႆႈႁၼ်တႅမ်ႈဝႆႉတီႈၼႂ်းယၢမ်းမၼ်းၼၼ်ႉၶႃႈၼေႃႈ ၵေႃႈလႄႈဢဝ်မႃးတၢင်ႇလၢတ်ႈၼႄပီႈၼွင်ႉၶဝ်ၼေႃႈ။ သင်ၸိူဝ်ႉဝႃႈ ၽႂ်တီႈပဵၼ်ၸဵပ်းပဵၼ်ယဵၼ်းယူႇၼင်ႇႁိုဝ် သမ်ႉပေႃးတေႁၢႆတေၶႅၼ်းၼႆ ဢဝ်ၼႆႉၵႂႃႇယိပ်းတိုဝ်းတူၺ်းၶႃႈ။ ထုင်းၸၢမ်ႇၵူႈပွၵ်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ မႃးလႄႇဝႆႉၼေႃႈ ၼႂ်းႁႆႈၼႂ်းသူၼ်ၶႃႈၼေႃႈ ၶုၵ်းၸႂ်လႆႈ ၶႂ်ႈႁၼ်ၵႃႇထႃႇ တီႈဝႃႈၶၢႆႉၸဵပ်းၼႆႉ ယဝ်ႉၵေႃႈ လႆႈမႃးတၢင်ႇလၢတ်ႈၼႄပီႈၼွင်ႉၶဝ်ၸိူင်ႉၼႆၶႃႈ။ မိူဝ်ႈလဵဝ်ၵေႃႈ ယူႇဝႆႉတီႈၼႂ်းသူၼ်ၶဝ်ႈၵၢပ်ႇၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ႁႆႈၶဝ်ႈ ႁႆႈၶဝ်ႈၵၢပ်ႇဢႃႈ ၼႆၸိူင်ႉၼႆၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၵေႃႈ တေပဵၼ်ၸႃႇတိဝၢၼ်ႈၵိူတ်ႇမိူင်းၼွၼ်းႁဝ်းၶႃႈၼႆၶႃႈ ပဵၼ်ဝဵင်းၵႃလိၶႃႈၼေႃႈ။ ဝဵင်းၵႃလိ တၢင်းပုၼ်ႉၵေႃႈ တေပဵၼ်ဝၢၼ်ႈႁိူင်းၼႃးၶွၵ်ႈၼႆၶႃႈ။ တၢင်းပုၼ်ႉ ၵုၼ်ႁဵင်ၵေႃႈယူႇတၢင်းပုၼ်ႉ ၵႃလိၵေႃႈယူႇတၢင်းၼႆႉ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်သၼ်လွႆဝူဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ မႃးသီၶဝ်ႈၵၢပ်ႇၼႆၶႃႈ။ ဢၼ်ၼႆႉၵေႃႈမီးပီႈၼွင်ႉမႃးၸွႆႈၶႃႈၼေႃႈ။ မီးၵူၼ်းယူႇ 10 ပၢႆၶႃႈ တီႈၼႆႈၶႃႈၼေႃႈ။